ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆလၢႆၶႃႈ သွၼ်ပၼ်ဝၼ်းဝၼ်းဝၼ်းၶႃႈၼေႃႈ တၼ်းမိူဝ်ႈလႂ်ၵေႃႈ မႃးသွၼ်ဝၼ်းၼၼ်ႉၶႃႈၼေႃႈ။ ႁူႉတူဝ်လီတူဝ်ၶႃႈၼေႃႈ ႁူႉသွင်တူဝ်လီသွင်တူဝ်ၶႃႈ ဢေႃႈၶႃႈ။ ထႅဝ်ၼိုင်ႈၶႃႈၼေႃႈ။ မႃးတိုဝ်းသွင်တၢင်ႇဝႃႈ ၽႆးၼႆႉၸမ်ႈမိူဝ်ႈ ၵ ၵႆႇၶိုၼ်ႈ ၼ ၸမ်ႈၵႆ မိူဝ်ႈၵႆ ၼ ၵႆႇၶိုၼ်ႈ ၸမ်ႈတႂ်ႈၼႆႉ မိူဝ်ႈၵႆၼႆႉ ၵ ၵႆႇၶိုၼ်ႈ ယၵ်းၵႆႇ သ တၢင်ႇၵႃႈၵႅၼ်ႇ ယၵ်းသီႇ ၵႆႇသီႇ တ တိုဝ်းသွင် ဝ ၽႅတ်ႈတူဝ် ၵႆႇသီႇတူဝ် မိူဝ်ႈၵႆၼႆႉ ၵႆႇသီႇတူဝ် မ ၸမ်ႈၼႃႈမႃး ၸ တိုဝ်းသွင် ၸမ်ႈၼႃႈၸူး မႃးၸူး ႁ ၵႆႇၶိုၼ်ႈ ယၵ်းၶိုၼ်ႈႁႆႈ မႃးၸူးႁႆႈ မိူဝ်ႈၵႆၼႆႉ ၵႆႇသီႇတူဝ် မႃးၸူးႁႆႈ ၵ ၵႆႇၶိုၼ်ႈ ယ ၸမ်ႈၵႆ ၵ ၵႆႇၶိုၼ်ႈ ယၵ်းၵႆႇ ဢႄသႂ်ႇမႃႉ ယၵ်းၸမ်ႈမႄႈ ၵႆႇမႄႈ မ ၸမ်ႈၼႃႈမႃး ၵႆႇမႄႈမႃး ၶ ၵႆႇၶိုၼ်ႈ ယၵ်းၶႆႇ ၵႆႇမႄႈမႃးၶႆႇ မိူဝ်ႈၵႆၼႆႉ ၵႆႇမႄႈမႃးၶႆႇ မႃးၸူး မိူဝ်ႈၵႆၼႆႉ ၵႆႇသီႇတူဝ် မႃးၸူးႁႆႈ ၵႆႇမႄႈမႃးၶႆႇ မိူဝ်ႈၵႆၼႆႉ ၵႆႇသီႇတူဝ် မႃးၸူးႁႆႈ ၵႆႇမႄႈမႃးၶႆႇ ဢေႃႈၶႃႈ တင်းၵမ်းၶႃႈၼေႃႈ။ မိူဝ်ႈၵႆၼႆႉ ၵႆႇသီႇတူဝ် မႃးၸူးႁႆႈ ၵႆႇမႄႈမႃးၶႆႇ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်း ႁႂ်ႈပီႈၼွင်ႉတႆးလၢႆၶဝ် လႆႈႁၼ်ၵၼ်ၸွမ်းၼမ်ၼမ်ၶႃႈၼေႃႈ။ ႁူႉတူဝ်လီသွင်တူဝ်ၶႃႈၼေႃႈ လိၵ်ႈတႆးႁဝ်းၼင်ႇၵၼ်ၶႃႈၼေႃႈ။ ဢေႃႈၶႃႈ တၼ်းမိူဝ်ႈလႂ်ၵေႃႈ မႃးသွၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတႅမ်ႈလၢတ်ႈလဝ်ႈ မႃးၸူးၵၼ်တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်လႂ်ပွင်ႇၸႂ် ၶေႃႈလႂ်ပွင်ႇၸႂ်ၼႆ ထူဝ်းတၵ်ႉၶဝ်ႈမႃးထၢမ် လိုဝ်ဝႃႈ ထူဝ်းၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းတိတ်းတၢမ်း ဝဵင်းတႆးတႃႈၶီႈလဵၵ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။